သုင်ၶႃႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်ထီႉ 6 ပီ 2026 မႃးထူပ်းၺႃးၵၼ်တင်းၶႃႈ ၸၢႆးဢွၼ်ႇၶိူဝ်းလႅင်း ၼႂ်းႁူဝ်ၶေႃႈၶၢဝ်ႇ သပွတ်ႉထွၵ်ႉ တေဢဝ်လွင်ႈတၢင်း ၶၢဝ်ႇငၢဝ်း လွင်ႈတူင်ႉၼိုင် ပၢင်ၶေႉၶဵင်ႇ လႄႈ မိူၼ်ၼင်ႇသေ တေဢဝ်မႃး တေႃႇတႄႇလဝ်ႈလၢတ်ႈၶႆႈၼႄ ပီႈၼွင်ႉၸိူဝ်းပႃးဝႃႇသၼႃႇ သူင်ၸႂ် လွင်ႈၶၢဝ်ႇ လိူၼ်ဢဵၼ်ႁႅင်းၶဝ်ၵႂႃႇၼႆ။ ၶၢဝ်ႇငၢဝ်းမိူဝ်ႈၼႆႉတႄႉၵေႃႈ တေပဵၼ်လွင်ႈတၢင်း ၸုမ်းမၢၼ်ႈၶျႃႉၸႃႇၸိတီး သိုဝ်ႉဢဝ်ၵူၼ်းလဵၼ်ႈၵေႃႉမႂ်ႇ ပဵၼ်မႃး ၵူၼ်းလဵၼ်ႈဢၼ်ၵႃႈတူဝ် ၵႃႈလိူဝ်သေပိူၼ်ႈ ၼႂ်းပိုၼ်းပၢင်ၶေႉၶဵင်ႇ မိူၼ်ၼင်ႇ ပရီးမီးယႃးလိၵ်ႉၼႆသေ တေဢဝ်မႃး တေႃႇတႄႇလဝ်ႈလၢတ်ႈၶႆႈၼႄ ပီႈၼွင်ႉၶဝ်ၵႂႃႇၶႃႈ။ မိူဝ်ႈၶမ်ႈၶိုၼ်းဝၼ်းထီႉ 25 လိူၼ်ထီႉ 6 ပီ 2026 ၶဝ်ႈမႃးပူၼ်ႉမႃးၼႆႉ သိုဝ်ႇၶၢဝ်ႇၸိုဝ်ႈသဵင်လင် လၢႆလၢႆၸဝ်ႈ မိူၼ်ၸိူင်ႉၼင်ႇ တႃႇဝိတ်ႉ ဢွၼ်ႇသတိၼ်း ၾႃႇပရီႇသီႇဢူဝ်ႇ ရူဝ်ႇမႃႇၼူဝ်ႇ လႄႈ သိုဝ်ႇၶၢဝ်ႇ တီႇဢႅတ်ႉလႅၼ်ႇတိၵ်ႉၶဝ် ႁၢႆးငၢၼ်းၼႄၵႂႃႇမိူၼ်ၵၼ်ဝႃႈ ၸုမ်းမၢၼ်ႈၶျႃႉၸႃႇၸိတီး သိုဝ်ႉဢဝ် ဢႄႇလႅတ်ႉ ဢၼ်ႇတႃႇသၼ်ႇ ၵူၼ်းလဵၼ်ႈတႅဝ်းၵၢင် ၸုမ်းၼွတ်ႉတိင်ႇႁႅမ်ႇ ၾေႃးရႅတ်ႉ လူၺ်ႈၵႃႈတူဝ် 130 လၢၼ်ႉပွင်ႇ ဝႃႈၼႆၶႃႈ။ ဢႄႇလႅတ်ႉ ဢၼ်ႇတႃႇသၼ်ႇ လႄႈတင်း ၸုမ်းမၢၼ်ႈၶျႃႉၸႃႇၸိတီး လူင်းလၢႆးမိုဝ်း လိူၵ်ႈၶွၼ်ႈမၢႆၸွမ်းၵၼ် ၶၢဝ်းတၢင်း ႁိုင်ထိုင် 6 ပီ ႁၢၼ်ႉတေႃႇထိုင်ပီ 2032 ဝႃႈၼႆၶႃႈ။ ဢႄႇလႅတ်ႉ ဢၼ်ႇတႃႇသၼ်ႇၼႆႉ ဢသၢၵ်ႈတိုၵ်ႉမီး 23 ပီၵူၺ်း ၵႃႈတူဝ်သုင်ထိုင် 130 လၢၼ်ႉပွင်ႇလႄႈ ပဵၼ်မႃးၵူၼ်းလဵၼ်ႈဢၼ်ၵႃႈတူဝ် ၵႃႈလိူဝ်သေပိူၼ်ႈ ၼႂ်းပိုၼ်းပၢင်ၶေႉၶဵင်ႇ မိူၼ်ၼင်ႇ ပရီးမီးယႃးလိၵ်ႉ ဢဝ်ပူၼ်ႉလႆႈလၵ်းၸဵင် ဢလႅၵ်ႉသၼ်ႇတႃး ဢီႇသၵ်ႉ ဢၼ်ၸုမ်းလီႇဝႃႇပူးၶဝ် သိုဝ်ႉဢဝ်မႃးတီႈၸုမ်းၼိဝ်းၶႃႇသႄႇ လူၺ်ႈၵႃႈတူဝ် 125 လၢၼ်ႉပွင်ႇ မိူဝ်ႈပီ 2025 ပီၵၢႆပူၼ်ႉမႃးၼၼ်ႉ ဝႃႈၼႆၶႃႈ။ ဢႄႇလႅတ်ႉ ဢၼ်ႇတႃႇသၼ်ႇၼႆႉ လႆႈထုၵ်ႇမၵ်းမၼ်ႈဝႃႈ ပဵၼ်ၵူၼ်းလဵၼ်ႈတီႈဢၼ်မီးၼမ်ႉၵတ်ႉသုင်လႄႈ တေပဵၼ်တီႈပိုင်ႈဢိင် တီႈၸႂ်ယႂ်ႇ တႃႇၸုမ်းမိူၼ်ၼင်ႇ မိူင်းဢင်းၵိတ်ႉၶဝ် ၶၢဝ်းၵႆၼႆ။ လိူဝ်သေၸုမ်းမၢၼ်ႈၶျႃႉၸႃႇၸိတီးယဝ်ႉ ၸုမ်းမၢၼ်ႈၶျႃႉၸႃႇ ယူႇၼၢႆႉတႅတ်ႉၵေႃႈ သူၼ်ၸႂ်ၶႂ်ႈႁွင်ႉဢဝ် ဢႄႇလႅတ်ႉ ဢၼ်ႇတႃႇသၼ်ႇယူႇ။ ၵူၺ်းၵႃႈ လိုၼ်းသုတ်းတႄႉၵေႃႈ မၼ်းလိူၵ်ႈၶၢႆႉၵႂႃႇလဵၼ်ႈပၼ်ၸုမ်းမၢၼ်ႈၶျႃႉၸႃႇၸိတီးၼၼ်ႉ ဝႃႈၼႆ။ ဝၢႆးသေ ပႅပ်ႉ ၵႂႃႇတီႇယူဝ်းလႃႇ ၶၢႆႉဢွၵ်ႇၸုမ်းမၢၼ်ႈၶျႃႉၸႃႇၸိတီးၵႂႃႇယဝ်ႉၼၼ်ႉ လႆႈဝႃႈ ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းသုတ်း တီႈဢၼ် ဢႅၼ်ႇသူဝ်ႇ မႃႇရႅတ်ႉသၵႃႇ ၵူၼ်းဢေႇၶူဝ်းလၢႆးၵေႃႉမႂ်ႇ ၸုမ်းမၢၼ်ႈၶျႃႉၸႃႇၸိတီး မႃးသိုဝ်ႉဢဝ်ၵူၼ်းလဵၼ်ႈၸိူင်ႉၼႆ။ သိုဝ်ႉဢဝ်ၵေႃႉဢွၼ်တၢင်းသုတ်းၵေႃႈ ပဵၼ်မႃးၸဝ်ႈၶွင်လၵ်းၸဵင် ဢၼ်ၵႃႈတူဝ်ၵႃႈသေပိူၼ်ႈ ၼႂ်းပိုၼ်းၸိူင်ႉၼႆၵမ်းလဵဝ်လႄႈ လႆႈဝႃႈပဵၼ်လွင်ႈလီတိုၼ်ႇတဵၼ်ႈ တႃႇပရိသတ်ႈမၢၼ်ႈၶျႃႉၸႃႇၸိတီးၶဝ် တီႈတေမႃးယူႇၶႃႈၼႃႇ။ လူၺ်ႈၵူၼ်းလဵၼ်ႈ တီႈဢၼ်ၵႃႈတူဝ်ၵႃႈလိူဝ်သေပိူၼ်ႈ ၼႂ်းပရီးမီးယႃးလိၵ်ႉ ႁႃႈၵေႃႉၼၼ်ႉ မီးၼင်ႇၼႆ။ မၢႆၼိုင်ႈ ဢႄႇလႅတ်ႉ ဢၼ်ႇတႃႇသၼ်ႇ လုၵ်ႉတီႈၸုမ်းၽေႃးရႅတ်ႉ ၶၢႆႉၵႂႃႇလဵၼ်ႈတီႈၸုမ်းမၢၼ်ႈၶျႃႉၸႃႇၸိတီး ၵႃႈတူဝ် 130 လၢၼ်ႉပွင်ႇ။ မၢႆသွင် ဢလႅၵ်ႉသၼ်ႇတႃး ဢီႇသၵ်ႉ လုၵ်ႉတီႈၸုမ်းၼိဝ်းၶႃႇသႄႇ ၶၢႆႉၵႂႃႇလဵၼ်ႈတီႈၸုမ်းလီႇဝႃႇပူး လူၺ်ႈၵႃႈတူဝ် 125 လၢၼ်ႉပွင်ႇ။ မၢႆသၢမ် မွႆးသဵတ်ႉ ၵႆႇသေႇတူဝ်ႇ လုၵ်ႉတီႈၸုမ်းပရၢႆႉတၢၼ်ႇ ၶၢႆႉၵႂႃႇလဵၼ်ႈတီႈၸုမ်းၶျႄးသီး ၵႃႈတူဝ် 116 လၢၼ်ႉပွင်ႇ။ မၢႆသီႇ ဢႅၼ်ႇသူဝ်ႇ ၾႃႇၼၼ်ႇတႅတ်ႉ လုၵ်ႉတီႈၸုမ်းပႅၼ်ႇၾီႇၵႃႇ ၼႂ်းမိူင်းပေႃႇတူႇၵီႇ ၶၢႆႉမႃးလဵၼ်ႈတီႈၸုမ်းၶျႄးသီး လူၺ်ႈၵႃႈတူဝ် 115 လၢၼ်ႉပွင်ႇ။ မၢႆႁႃႈ ပဵၼ် တီႇၶလႅၼ်ႇ ရၢႆႉ လုၵ်ႉတီႈၸုမ်းဝႅတ်ႉႁႅမ်း ၶၢႆႉမႃးလဵၼ်ႈတီႈၸုမ်းဢႃႇသႄႇၼႄႇ လူၺ်ႈၵႃႈတူဝ် 105 လၢၼ်ႉပွင်ႇ ဢၼ်ၼႆႉၶႃႈ။ ၶၢဝ်ႇၸၢႆးၶိူဝ်းလႅင်း ဢၢၼ်ႇၶၢဝ်ႇၶႃႈ။ မႂ်ႇသုင်ၶႃႈ။